မႂ်ႇသုင်ၶႃႈ မၼ်းၵေႃႈမႃးႁူပ်ႉထူပ်းၸွမ်းၶႃႈ ၸၢႆးၵွၼ်းၶိူဝ်းၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမႃးထွၼ်ငိုၼ်းလႄႈ မႃးလၢတ်ႈၼႄလွၵ်းလၢႆးထွၼ်ငိုၼ်းတီႈၶွမ်ႇပၼီႇ ဢမ်ႇၼၼ်ၵေႃႈ ၼႂ်းသိတ်ႉသတႅမ်ႇၶွင်ၶွမ်ႇပၼီႇ တႅမ်ႇပလိတ်ႉၼၼ်ႉၼႆႉ တေမီးၸိူင်ႉႁိုဝ်လၢႆလၢႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵမ်ႈၽွင်ႈၵေႃႈ တေပႆႇယၢမ်ႈထွၼ် ၵမ်ႈၽွင်ႈၵေႃႈ တေယၢမ်ႈထွၼ်ၵႂႃႇယဝ်ႉ ၼႆၼၼ်ႉၶႃႈၼေႃႈ။ ၸိူင်ႉႁိုဝ်ၵေႃႈလီၼႆႉ ႁဝ်းၶႃႈမႃးတူၺ်းၸွမ်းၵၼ်ၶႃႈၼေႃႈ ဝႃႈတေမီးၸိူင်ႉႁိုဝ်လၢႆလၢႆၶႃႈၼႃႈ။ လၢၼ်ႈသုတ်းၼႆႉ ႁဝ်းၶဝ်ႈမႃးတီႈလိင်ႉဢၼ်ၼႆႉၶႃႈၼေႃႈ။ ဢူဝ်ႇၶေႇၶႃႈ ၼႂ်းၶရႅတ်ႉၼႃႈၼႆႉ တင်းမူတ်းမူတ်းၶႃႈၼေႃႈ ၼႂ်းၶရႅတ်ႉၼႃႈၼႆႉ မၼ်းတေမီးယူႇငိုၼ်း 6,000 ပၢႆၶႃႈၼႃႈ။ ၶႃႈတေထွၼ်ဢွၵ်ႇမူတ်းမူတ်းၶႃႈၼေႃႈ။ မၢႆသွင်ၵေႃႈ တေမႃးတီႈၼႆႈၶႃႈၼေႃႈ ၶရႅတ်ႉၼႆႉ။ ၵမ်းၼႆႉၼႆႉ ဝၢႆးသေႁဝ်းၶဝ်ႈမႃးတီႈၶရႅတ်ႉယဝ်ႉၶႃႈၼႃႈ မၼ်းတေမီးထွၼ်ငိုၼ်းၶဝ်ႈပၼ်ႇၶျီႇထၼႃးၶၢၼ်းၼႆႉ တီႈသီလိူင်လိူင်ၼႆႉၶႃႈၼႃႈ ထႅဝ်သီလိူင်လိူင်ၼႆႉၼႆႉ သင်ၸိူဝ်ႉဝႃႈ ႁဝ်းၶႂ်ႈဢူၼ်းၵႂႃႇတၢင်ႇတီႈၼႆၵေႃႈ ႁဝ်းတဵၵ်းပၼ်မၢႆသွင်ၼၼ်ႉၶႃႈၼႃႈ ဢၼ်သီၽိူၵ်ႇၽိူၵ်ႇၼၼ်ႉၶႃႈၼႃႈ ႁဝ်းတဵၵ်းပၼ်တီႈမၢႆသွင်ၼၼ်ႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းဢမ်ႇၶႂ်ႈထွၼ် ၵူၺ်းၵႃႈဝႃႈ ႁဝ်းဢူၼ်းၵႂႃႇပၼ်ပိူၼ်ႈတၢင်ႇတီႈသေလႄႈ ထွၼ်ဢွၵ်ႇၼႂ်းႁင်းပိူၼ်ႈၼႆၼၼ်ႉၶႃႈၼႃႈ။ သင်ၸိူဝ်ႉဝႃႈ ႁဝ်းမီးပၼ်ႇၶျီႇၸိူဝ်းၼႆႉၵေႃႈ သမ်ႉလႆႈၼႆၶႃႈၼေႃႈ။ ယဝ်ႉၵေႃႈ မၢႆသၢမ်ၼႆႉ หนังสือรับรองหักภาษี ณ ที่จ่าย ၼႆႉ ဢၼ်ၼႆႉ ႁဝ်းတူၺ်းဝႃႈ ၽႃးသီႇၼၼ်ႉ ၶွၼ်ႇမၼ်းၼၼ်ႉၼႆႉ ႁၵ်းၵႃႈႁိုဝ်ၵႃႈႁိုဝ်ၼႆၼၼ်ႉၶႃႈၼေႃႈ။ ဢူဝ်ႇၶေႇ ၼႆၶႃႈ တေၵႂႃႇထွၼ်ၵမ်းလဵဝ်ယဝ်ႉၶႃႈၼႃႈ။ တဵၵ်းပၼ်တီႈသီလိူင်လိူင်ၼႆႉၶႃႈၼေႃႈ။ တဵၵ်းပၼ်တီႈထႅဝ်သီလိူင်လိူင်ၼႆႉ ဢၼ်ဝႃႈ ထွၼ်ငိုၼ်းၶဝ်ႈပၼ်ႇၶျီႇထၼႃးၶၢၼ်းၼႆၼႆႉၶႃႈၼႃႈ။ ဢူဝ်ႇၶေႇၶႃႈ ၵမ်းၼႆႉ ႁဝ်းတေမႃးယူႇတီႈၼႃႈ ဢၼ်ႁဝ်းၶႃႈတေလႆႈထွၼ်ၼႆႉ ၵမ်းလဵဝ်ယဝ်ႉၶႃႈၼႃႈ။ ငိုၼ်းၼႆႉ တင်းမူတ်းၼႆႉ မၼ်းတေမီးယူႇ 6,200 ဝၢတ်ႇၶႃႈၼေႃႈ။ 6,200 ၼႆႉ တီႈၼႆႈၼႆႉ ၼႂ်းတၢင်းသုတ်းၼႆႉ ပဵၼ်ၸိုဝ်ႈထၼႃးၶၢၼ်းၶႃႈၼႃႈ။ ဢူဝ်ႇၶေႇ ပဵၼ်ၸိုဝ်ႈထၼႃးၶၢၼ်း ဢၼ်ႁဝ်းသႂ်ႇ ပၼ်ႇၶျီႇထၼႃးၶၢၼ်း ဢၼ်ႁဝ်းမီး ပၢၼ်ႇဢၼ်ႁဝ်းမီးၼၼ်ႉၶႃႈၼႃႈ။ ယဝ်ႉၵေႃႈ တီႈၼႆႈၼႆႉၼႆႉ သႂ်ႇၸမ်ၼူၼ်းထွၼ်ၼႆႉ ႁဝ်းတေထွၼ်ၵႃႈႁိုဝ်ၼၼ်ႉၶႃႈၼေႃႈ။ ႁဝ်းတေထွၼ်ၵႃႈႁိုဝ်ၵေႃႈ ယႃႇ ၶႃႈတေထွၼ် 6,000 ၶႃႈၼႃႈ။ ဢူဝ်ႇၶေႇ ထွၼ် 6,000။ ယဝ်ႉၵေႃႈ မၢႆသွင်ၼႆႉ ค่าธรรมเนียมภาษีหัก ณ ที่จ่าย ပွင်ႇဝႃႈ ၶႃႈတေလႆႈၸၢႆႇၽႃးသီႇမၼ်းၶႃႈၼႃႈ။ ၸၢႆႇၶွၼ်ႇမၼ်းၼႆႉ 215 ဝၢတ်ႇ ၵမ်းလဵဝ်ၶႃႈၼႃႈ။ 215 ဝၢတ်ႇၼႆႉ မၼ်းတေႁၵ်းလူၺ်ႈတူဝ်ၸဝ်ႈၵဝ်ႇမၼ်းၶႃႈၼႃႈ။ ရပူပ်ႉမၼ်းတေႁၵ်းၵူၺ်းမၼ်း။ ဢူဝ်ႇၶေႇ ႁဝ်းမႃးတဵၵ်းတီႈထွၼ်ၼႆႉၶႃႈ ၵမ်းၼႆႉၼႃႈ။ တဵၵ်းတီႈထွၼ်ၼႆႉ ပေႃးမႃးပွင်ႇၼႃႈၼႆႉၼႆ ပွင်ႇဝႃႈ မၼ်းတေသူင်ႇရႁတ်ႉမႃးတၢင်း SMS ၶႃႈၼႃႈ။ ဢၼ်ၼႆႉသူင်ႇမႃးယဝ်ႉၼႃႈ 963310 ၼႆႉၶႃႈၼႃႈ။ 963310 ဢၼ်ၼႆႉပွင်ႇဝႃႈ ႁဝ်းသႂ်ႇယဝ်ႉၶႃႈၼေႃႈ။ ၶႃႈသႂ်ႇယဝ်ႉ တီႈဢၼ်ၶဝ် ရႁတ်ႉဢၼ်ၶဝ်ပၼ်မႃးၼၼ်ႉၶႃႈၼႃႈ။ ႁဝ်းၶႃႈမီးၶၢဝ်းယၢမ်း 1 ၼႃးထီးၶႃႈၼေႃႈ တႃႇတေသႂ်ႇၼႆႉ။ ဝၢႆးသေၼၼ်ႉၵေႃႈ ยืนยันการทำธุรกรรม ၼႆၶႃႈၼႃႈ။ တၢင်းတႂ်ႈၼႆႉၶႃႈၼေႃႈ သီၶဵဝ်ၶဵဝ်ၼႆႉ ႁဝ်းၶႃႈတဵၵ်းဢၼ်ၼႆႉၼႆၵေႃႈ ငိုၼ်းမၼ်းၵေႃႈတေၶဝ်ႈမႃးၵမ်းလဵဝ်ယဝ်ႉၶႃႈၼႃႈ။ ႁဝ်းၶႃႈတေတူၺ်းၵၼ်ၸွမ်းၵၼ်ၶႃႈၼႃႈ။ ၵမ်းၼႆႉတေတဵၵ်းပၼ်တီႈၼႆႈၶႃႈ။ ပွင်ႇဝႃႈ ထွၼ်ငိုၼ်းယဝ်ႉယဝ်ႉၶႃႈၼေႃႈ၊ ထွၼ်ငိုၼ်းယဝ်ႉယဝ်ႉၼႆၶႃႈၼႃႈ။ ဢၼ်ၼႆႉ ၼႆၶႃႈၼေႃႈ မၼ်းၵေႃႈတေမႃးယူႇတီႈၼႆႈၶႃႈၼႃႈ။ ဢၼ်မိူဝ်ႈၵႆႈၼႆႉ ၶႃႈထွၼ်ဢွၵ်ႇၵႂႃႇ 6,000 ၶႃႈၼေႃႈ၊ မၼ်းၵေႃႈတေမီးယူႇ 200 ပၢႆၶႃႈၼႃႈ တီႈၼႆႈၼႃႈ။ ဢဝ် မၼ်းၵေႃႈတေမီးယူႇ 200 ၼႆ တီႈၼႆႈ ႁဝ်းတေလႆႈႁၼ်ဝႃႈ မၼ်းၵေႃႈထွၼ်ယဝ်ႉယဝ်ႉၶႃႈၼႃႈ။ ဢဝ်ၶႃႈ ဝူၼ်ႉဝႃႈတေပွင်ႇၸႂ်ၵၼ်ၶႃႈၼေႃႈ ဝႃႈႁဝ်းၶႃႈထွၼ်ၸိူင်ႉႁိုဝ်ၶႃႈၼေႃႈ။ ယဝ်ႉထႅင်ႈဢၼ်ၼိုင်ႈၵေႃႈ တေႁၼ်ဝႃႈ ႁဝ်းၶႃႈႁဵတ်းၵၢၼ်တီႈ ပေႃႇရိသတ်း တႃႇပရိတ်ႉၼၼ်ႉၼႆ မၼ်းၵေႃႈလႆႈငိုၼ်းတႄႉၶႃႈၼေႃႈ၊ ထွၼ်လႆႈတႄႉၼႆ ဢၼ်ၼႆႉၵေႃႈ လႆႈႁဵတ်းၼႄၵႂႃႇယဝ်ႉၶႃႈၼႃႈ။ ဢူဝ်ႇၶေႇၶႃႈ သမ်ႉၼင်ႇဢၼ်လႆႈႁၼ်ၵႂႃႇၼႆႉၼႆၵေႃႈ တေပဵၼ်လွၵ်းလၢႆးထွၼ်ငိုၼ်းၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉဢူၺ်းသဵဝ်ႇၶဝ် ၶႂ်ႈမီးလၢႆးလႆႈလၢႆလၢႆတၢင်းၼႆၵေႃႈ ၶဝ်ႈမႃးႁူမ်ႈႁဵတ်းၸွမ်းၵၼ်ၶႃႈၼေႃႈ။ လႆႈတႄႉဢမ်ႇလႆႈတႄႉၼၼ်ႉၼႃႇ ႁဝ်းၶႃႈၵေႃႈလႆႈႁၼ်ၵႂႃႇယဝ်ႉၶႃႈၼေႃႈ။ သင်ၸိူဝ်ႉဝႃႈဢမ်ႇလႆႈတႄႉၼႆၵေႃႈ မၼ်းၵေႃႈထွၼ်ဢမ်ႇလႆႈၶႃႈၼေႃႈ။ သင်ၸိူဝ်ႉဝႃႈလႆႈတႄႉၼႆၵေႃႈ ႁဝ်းၶႃႈၵေႃႈၸၢင်ႈထွၼ်ၼႄၵၼ် မိူၼ်ၼင်ႇဢၼ်ႁၼ်ၼႆႉၶႃႈၼေႃႈ။ ဢူဝ်ႇၶေႇၶႃႈ မႂ်ႇသုင်တင်းသဵင်ႈၶႃႈ။